မႂ်ႇသုင်ပီႈၼွင်ႉၽူႈပၼ်ႁႅင်းၶၢဝ်ႇတႆးလွတ်ႈလႅဝ်းႁဝ်းၶႃႈတင်းသဵင်ႈၶႃႈဢေႃႈ။ တီႈၼႂ်းတွၼ်ႈၼႆႉၵေႃႈ တေမီးတင်းၶၢဝ်ႇ ၸုမ်းယိပ်းၵွင်ႈၵၢင်ႇဢူၺ်းလီၸဵတ်းၸုမ်းလႄႈ NSPNC ႁူပ်ႉထူပ်းဢုပ်ႇဢူဝ်းၵၼ်တီႈၼေႇပျီႇတေႃႇ။ တႄႇဢဝ်ၼႂ်းဝၼ်းထီႉ 20 ဝၼ်းထီႉ 21 လိူၼ်ၸူႇလၢႆႇ 2026 ၸုမ်းဢူၺ်းလီၸဵတ်းၸုမ်း EAO လႄႈတင်း ၵေႃႇမတီႇဢုပ်ႇဢူဝ်းလွင်ႈငမ်းယဵၼ်လူင်ပွင်ၸိုင်ႈ NSPNC ႁူပ်ႉထူပ်းဢုပ်ႇဢူဝ်းၵၼ်ၶၢဝ်းတၢင်း 2 ဝၼ်း တီႈၼေႇပျီႇတေႃႇ။ သွင်ၽၢႆႇလႆႈႁူမ်ႈၵၼ်ထတ်းသၢင် ၶၵ်ႉတွၼ်ႈၵၢၼ်ငမ်းယဵၼ် ၸဵမ်ၸိူဝ်းၼႆႉဝႃႈၼႆၶႃႈ။ ၽၢႆႇၸုမ်းဢူၺ်းလီၸဵတ်းၸုမ်း ၸိူဝ်းဢၼ်တေလူင်းလၢႆးမိုဝ်း NCA မီးၸဝ်ႈသိုၵ်းလူင်ၸၢႆးငိုၼ်း RCSS ဢွၼ်ႁူဝ်ၶဝ်ႈႁူမ်ႈဢုပ်ႇဢူဝ်းၵႂႃႇ။ ၼႂ်းၼၼ်ႉမီးၽူႈၶဝ်ႈႁူမ်ႈပႃးၸွမ်း မိူၼ်ၸိူင်ႉၼင်ႇ ၵႅမ်ၸွမ်ႁၢၼ် သေႃးၵျေႃႇၺုၼ်ႉ KPC၊ ၼၢႆႇဢွင်ႇမႃႉငႄး NMSP၊ ၵႅမ်ၸွမ်ႁၢၼ် သေႃးၸိင်ႇဝိၼ်း DKBA၊ မဵဝ်းဝိၼ်း ၵျႃႇယႃႇၵူတ်ႉ LDU၊ ၼၢႆးသေႃးမျႃႉတၢၼ်ႇတႃႇ ALP၊ ၼၢင်းယဵၼ်ယဵၼ်ၸူဝ်း PNLO ၸိူဝ်းၼႆႉ။ ၽၢႆႇၵေႃႇမတီႇဢုပ်ႇဢူဝ်းလွင်ႈငမ်းယဵၼ် NSPNC ၸုမ်းလူင်ပွင်ၸိုင်ႈၶဝ်သမ်ႉမီး ၸွမ်သိုၵ်းယႃႇပေႉ ႁူဝ်ပဝ်ႈ NSPNC၊ ၸွမ်သိုၵ်းမိၼ်းၼၢႆႇ ၽူႈၼမ်းၼႂ်း၊ ၸဝ်ႈသိုၵ်းလူင်ဝိၼ်းၼႃႉဢွင်ႇ ၵႅမ်ၽူႈၼမ်း လႄႈတင်း ၽူႈၶဝ်ႈပႃးထႅင်ႈၵဝ်ႈၵေႃႉ ႁူမ်ႈ 12 ၵေႃႉ။ ၼႂ်းပၢင်ႁူပ်ႉထူပ်းဢုပ်ႇဢူဝ်းၵၼ်ပွၵ်ႈၵမ်းၼႆႉ တင်းသွင်ၽၢႆႇလႆႈထတ်းသၢင်ၼိူဝ်ၶၵ်ႉၵၢၼ်ငမ်းယဵၼ်လႄႈ ဢုပ်ႇဢူဝ်းပႃးၵၢၼ်ငၢၼ်း ဢၼ်လီႁဵတ်းသၢင်ႈၵႂႃႇၶၢဝ်းတၢင်းမိူဝ်းၼႃႈ ဢဝ်ၶေႃႈမၢႆတွင်း ၶေႃႈႁုပ်ႈတုမ်ပၢင်ၵုမ်သေ လူင်းလၢႆးမိုဝ်းႁူမ်ႈၵၼ်ၵႂႃႇၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ပီႈၼွင်ႉၽူႈပၼ်ႁႅင်းၶၢဝ်ႇတႆးလွတ်ႈလႅဝ်းႁဝ်းၶႃႈတင်းသဵင်ႈၶႃႈ။ မႂ်ႇသုင်တင်းသဵင်ႈၶႃႈ။